ၵူႈဝၼ်းၼႆႉၵေႃႈ သမ်ႉပေႃးဢမ်ႇႁူႉယဝ်ႉဝႃႈ တေၵိၼ်ၽၵ်းသင်ႁႂ်ႈမၼ်းဝၢၼ်ဝၢၼ်ၼႆၵေႃႈ မိူဝ်ႈၼႆႉမႆႈဝႃႈမႆႈ မႃးႁဵတ်းၵိၼ်ၽၵ်းၵၢတ်ႇၵႅင်ႁႄႉၼႆတႄႉ ဢမ်ႇလႅပ်ႈသေဢိတ်း။ ၵူၺ်းၵႃႈ ၸၢင်ႈႁဵတ်းလႃႇၼေႃႈ ပေႃးဢမ်ႇၵိၼ်ၵေႃႈ မၼ်းတေၼဝ်ႈပႅတ်ႈယဝ်ႉဢႃႈ။ သမ်ႉဢမ်ႇမီးၽၵ်းသင်ၵိၼ်ၵေႃႈ ၵႃႈလႆႈၵႅင်ၵိၼ်ၽၵ်းၵၢတ်ႇၼႆယဝ်ႉဢႃႈ။ ၽၵ်းၵၢတ်ႇမၼ်းၵေႃႈ ႁဵတ်းဢႃႇလူးၶူဝ်ႈ ဢႃႇလူးၶူဝ်ႈပွၵ်ႈၼႆႉၵေႃႈ ဢမ်ႇဝၢၼ်သေဢိတ်း။ ယဝ်ႉၵေႃႈ မီးၼိူဝ်ႉၵႆႇ ပွတ်းသွင်ပွတ်း ၼိူဝ်ႉၵႆႇၸီႇ ၼိူဝ်ႉၵႆႇယၢင်ႈၼႆႉ ၼၢႆးမႄႈလဵင်ႉၼႆႉ မၼ်းၵျိူၵ်ႈသိုဝ်ႉၼႃႇၼႃႇ။ ၵူၺ်းၵႃႈ မၼ်းသမ်ႉဢမ်ႇပေႃးၵိၼ်တႄႉတႄႉဝႃႈဝႃႈ။ ပေႃးဝၢင်းသိုဝ်ႉမႃးၼႆ မၼ်းတေဝႃႈ ၵိၼ်ၼႆႉၼႃႇ မိူဝ်ႈၼႆႉ မိူဝ်ႈၼႆႉ ႁႂ်ႈမူတ်းၼႆႉၼႃႇ ၵူဝ်မၼ်းလီ ႁဵတ်းၼႆတိၵ်းတိၵ်းဝႃႈ။ ၶဵဝ်ၶႃၼႆႉ မၼ်းဢမ်ႇၶၢဝ် မၼ်းသမ်ႉတေၶွၼ်ႇၶွၼ်ႇဝႆႉၸိူင်ႉၼၼ် ယဝ်ႉၵေႃႈ သိၵ်ႈမၼ်းၵေႃႈပွတ်း။ ၵူၺ်းၵႃႈ ၶဵဝ်ၸိူင်ႉၵႄႇယွင်ႇၼႆႉ မၼ်းၶၢမ်ႇၼႃႇၼႃႇ။ ႁဵတ်းႁိုဝ်ႁူႉလႃႇ ပေႃးၼႆၸိုင် ယွၼ်ႉပိူဝ်ႈဝႃႈ ၶဵဝ်ႁဝ်းၵေႃႈ မိူၼ်မႄႈႁဝ်းၼၼ်ႉၼႃႇၼႄႇ။ မႄႈႁဝ်းၼႆႉ ဢသၢၵ်ႈ 50 ပၢႆယဝ်ႉ ၶဵဝ်ၼႆႉ ဢမ်ႇပႆႇဝၢင်းသေသေ ၵိၼ်ၼိူဝ်ႉၵိၼ်ပႃၸိူဝ်းၼႆႉလႄႈ တိုၵ်ႉၶူပ်းလႆႈၵူႈမဵဝ်း။ မၢင်ၵေႃႉၼႆ ပေႃးဢသၢၵ်ႈ 50 ပၢႆၼႆ ၶဵဝ်ၼႆႉ သမ်ႉပေႃးဢမ်ႇၶႂ်ႈမီးသင်ယဝ်ႉဝႃႈ။ မိူၼ်ၸိူင်ႉၼႃႉဢွင်ႇႁဝ်းၼႆႉ ပဵၼ်ၼွင်ႉမႄႈႁဝ်း ၶဵဝ်သမ်ႉပေႃးတေဝၢင်းမူတ်းယဝ်ႉဝႃႈ မိူဝ်ႈလဵဝ်ၼႆႉ။ ၶဵဝ်ဝၢင်းဝႃႈၼႆၵေႃႈ မၢင်ၵေႃႉ မၼ်းလႆႈဝၢင်းၵႂႃႇႁင်းၵူၺ်းၶႃႈၼႄႇ။ ယွၼ်ႉပိူဝ်ႈမၼ်းပဵၼ်မႅင်းၵိၼ်ၼၼ်ႉၼႃႇ မၼ်းပဵၼ်ၶဵဝ်မႅင်း။ ယွၼ်ႉၼၼ်လႄႈ ပေႃးဝႃႈတေၸႂ်ႉၼမ်ႉယႃႈသီၶဵဝ်ၼႆၵေႃႈ လူဝ်ႇလႆႈၸႂ်ႉဢၼ်ပဵၼ် ဢၼ်ၸွႆႈႁႄႉၵင်ႈပၼ် ယႃႇပေႁႂ်ႈပဵၼ်ၶဵဝ်မႅင်း။ ၼမ်ႉယႃႈသီၶဵဝ်ဢၼ်လႄႈဢၼ် ၼမ်ႉၵတ်ႉမၼ်းၵေႃႈ တေဢမ်ႇမိူၼ်ၵၼ်။ ၼမ်ႉယႃႈသီၶဵဝ် ဢၼ်ၵႄႇယွင်ႇၸႂ်ႉဝႆႉတႄႉ တေမီးသီသွမ်ႇလႄႈတင်းသီၶဵဝ်။ သီသွမ်ႇၼႆႉတႄႉ ၸဵမ်ဢဝ်လုၵ်ႈဢွၼ်ႇၵူၼ်းလူင်ၸႂ်ႉလႆႈမူတ်း ယွၼ်ႉပိူဝ်ႈမၼ်းဢမ်ႇၽဵတ်းဢမ်ႇႁိုၼ်း။ ၸွႆႈလူတ်းယွမ်းပၼ်ၶၢၼ်ၶဵဝ် ႁိုၵ်ႉၵႂ်ႈ သူပ်းၸဵပ်း ဢႃႇ ၸိူဝ်းၼႆႉၵေႃႈ ၸွႆႈလူတ်းယွမ်းပၼ်ပႃး။